သိုပ်ႇၸႅင်ႈႁႂ်ႈပေႃးၽႅဝ် ပၼ်လုၵ်ႈလၢင်းၸရိူၼ်း ႁႂ်ႈၶိုၼ်ႈသိုပ်ႇမေႃတႅၼ်း။ ပေႃးဢမ်ႇႁႂ်ႈမွတ်ႇဝွတ်ႈဝၢႆး ၵူႈယိင်းၵူႈၸၢႆး လူဝ်ႇမေႃၵူႈသႅၼ်းသႅၼ်း ၼႆလႄႈၼၢင်းၶႃႈ မီးၶေႃႈၵႂၢမ်းသင်ႇထိုင်ပီႈလေႃးၼွင်ႉဢႃးၶႃႈ။ ၼႂ်းသမ်ႉမၼ်းဢမ်ႇမိူၼ်ၼင်ႇယိူင်ႈၵုၼ်ႇၵႃႉတၢင်းၶၢႆ မီးမၢၵ်ႇငိုၼ်းယႃႉႁႃသိုဝ်ႉႁႃလႅၵ်ႈ တိုၼ်းဢမ်ႇပိူင်ႈလႆႈလႃးလႃး။ ၸွင်ႇဝႃႈလီသွၼ်လႄႈလီဝူၼ်ႉ ၸဵမ်ထဝ်ႈလႄႈၼုမ်ႇသူၸဝ်ႈႁဝ်းႁႃး ပႃးႁူၼၢင်းၶႃႈၸူမ်းၼႃႇ ပေႃးပီႈလေႃးၼွင်ႉတၢင်းၶဝ်ၼႆ ၸႂ်ႈၼႆဢေႃႈ။ ၵႂၢမ်းၸဝ်ႈဝႃႈ ဢမ်ႇလိူဝ် ၵႂၢႆးဢိူဝ်ႈၶိူဝ်း ၵႃႈလႆႈၶီႈ၊ ၵႂၢမ်းယွၼ်း ယႂ်ႇလိူဝ်သိုဝ်ႈ၊ ၵႂၢမ်းဢမ်ႇမီးၽၢမ်းဝႃႈ ၵႃႈဢမ်ႇလႆႈၶတ်းဢဝ်ၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထုၵ်ႇလႆႈၺႃး လႆႈမီးတၢင်းၵျူဝ်းၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် မိူဝ်ႈၵူႈမိူဝ်ႈၵူႈဝၼ်းၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၶွင်ပီႈၼွင်ႉတႆးႁဝ်း ပဵၼ်ပိတ်ႉၸေး ဢယေးယႂ်ႇၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅၼ်းတေႃႇ ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈ ယႃႇပေလႆႈပွႆႇပႃႈလင် ပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း တေႃႇၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တီႈပဵၼ်ပိတ်ႉၸေး ဢယေးယႂ်ႇ ၼမ်ႉတွၼ်းၽွၼ်းလီ ၶွင်ၸိူဝ်ႉၶိူဝ်းတႆးႁဝ်းၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းထိုင်ၺႃးၵၼ်ထႅင်ႈၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ မုင်ႈႁၼ် မိူဝ်ႈဢၼ်လူမ်းပဝ်ႇ မႂ်းမႆႈၵဝ်ႁူင်းလူင် ၸႂ်တၢႆတူၵ်းၸိုင်ႈၼင်ႇၼၼ် ဢေႃႈႁၵ်ႉဢိူၺ်း ၸွင်ႇသူၶိုၼ်းၸွမ်းႁူၺ်ႇၶိုင်ႈၵိၼ်။ မိူဝ်ႈဢၼ်ၵဝ်ၸၼ်မႂ်းၼွင်ႉ ၼႃႈႁွင်ႈပႃႇသၢၼ် ဢၢင်ႈဢၢၼ်းႁွင်ႉၼွင်ႉၵႂႃႇလႄႈ ဢေႃႈ ၵွပ်ႈၼႆ ဢမ်ႇႁၼ်မီးယဝ်ႉ တွၼ်ႈတႃႇပီႈ ဢမ်ႇႁၢင်ႈမီးတီႈပီႈ ဢမ်ႇမိူၼ်ၸႂ်တီႈပိုင်ႈ ဢမ်ႇမူၼ်ႈၸႂ်တီႈမိူဝ်ႈ ပိူဝ်ႈဝႃႈသူႁဝ်း တေပဵၼ်မီးလဝ်ႈႁၵ်ႉပိူၼ်ႈ ယၢမ်းလဵဝ် တူၺ်းၵူၼ်းၼႂ်းတၢင်းဢၢႆ တီႈဝႃႈမွင်ၵေႃႈ ၼႂ်းတၢင်းတၢႆ လွင်ႈႁၵ်ႉႁဝ်းႁႃး တႃႇတေၶိုၼ်းမႃး ၸၼ်ၼႃႇဝၢႆးလိုၼ်းၶိုၼ်း ၶႂ်ႈႁၼ်ၸွင်ႇႁၼ် ဢမ်ႇၸၢင်ႈၸင်းလႆႈသူ ဢမ်ႇၸၢင်ႈလိုမ်းလႆႈသူ တေဝႃႈယဝ်ႉမၼ်းလႄႈ ယႃႇမၼ်းၵေႃႈ တေတိုၼ်းလႆႈၸႂ် သမ်ႉယဵၼ်ၸႂ်ၵေႃႈ ၼမ်ႉတႃယွႆႈယမ် ဢမ်ႇၸၢင်ႈဢိုၼ်လႆႈ သုင်ၵိၼ်ၵႂႃႇယဝ်ႉ။ ႁၢင်ႈလီသေလီ ဢမ်ႇမိူၼ်ၸႂ်သေပိူင် ဢမ်ႇမိူၼ်ၸႂ်သေမိူဝ်ႈ ပိူဝ်ႈဝႃႈသူႁဝ်း တေယဵၼ်ၶိုၼ်းမီးလဝ်ႈႁၵ်ႉပိူၼ်ႈ ယၢမ်းလဵဝ် တူၺ်းၵူၺ်းတၢင်းဢၢႆ တီႈဝႃႈမွင်ၵေႃႈ ၼႂ်းတၢင်းတၢႆ လွင်ႈႁၵ်ႉႁဝ်းႁႃး တႃႇတေၶိုၼ်းမႃး ၸၼ်ၼႃႇဝၢႆးလိုၼ်းၶိုၼ်း ၶႂ်ႈႁၼ်ၸွင်ႇႁၼ် ဢမ်ႇၸၢင်ႈၸင်းလႆႈသူ ဢမ်ႇၸၢင်ႈလိုမ်းလႆႈသူ တေဝႃႈယဝ်ႉမၼ်းလႄႈ ယႃႇမၼ်းၵေႃႈ တေတိုၼ်းလႆႈၸႂ် သမ်ႉယဵၼ်ၸႂ်ၵေႃႈ ၼမ်ႉတႃယွႆႈယမ် ဢမ်ႇၸၢင်ႈဢိုၼ်လႆႈ တုင်ၵိင်ႇၵႂႃႇယဝ်ႉ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶၢဝ်ႇ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးမႃး ၵႂၢမ်းပုၵ်ႈတီႈၼိုင်ႈ ယွၼ်းလွမ်မုၼ်တူၼ်ၸႂ်ပၼ် ဝၼ်းမိူဝ်ႈၼႆႉၵေႃႈ ပဵၼ်ပေႃႈထဝ်ႈၼေႃႈ တီႈယူႇတၢင်းတႃႈၶီႈလဵၵ်းၶႃႈ တီႈလႆႈတုၵ်းယွၼ်းၵၼ်မႃး ၼမ်ႉၵႂၢမ်းၸၢႆးလၢဝ်ပိူင်ၶႃႈ တုင်းၼမ်ႉတႃၵိၼ် ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်း ပေႃးႁဝ်းဢမ်ႇမေႃႁူႉၸၵ်းလိူၵ်ႈယူၺ်း ဢမ်ႇမေႃႁူႉၸၵ်းၶိုင်ပွင်ၸတ်းၵၢၼ် တႃႇဝုၼ်ႇပုၼ်ႈၽွၼ်း တူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ဢၼ်ဝႃႈၼၼ်ႉၵေႃႈ ၵိုင်ႇၵၢင်ႇလႃႇလီႇႁဵတ်းၵႂႃႇ ၵိုင်ႇၵၢင်ႇလႃႇလီႇ ဢဝ်ၵေႃႉၼၼ်ႉမႃးပဵၼ်ၽူဝ် ဢဝ်ၵေႃႉၼၼ်ႉမႃးပဵၼ်မေး ၵိုင်ႇၵၢင်ႇလႅတ်ႇ ၼႅတ်ႈလႅၼ်ႈၸွမ်းပိူၼ်ႈၵႂႃႇ ၵမ်းလိုၼ်းသုတ်းၵေႃႈ တၵ်းတေလႆႈတုင်းၼမ်ႉတႃၵိၼ် ၼင်ၼမ်ႉၵႂၢမ်း တီႈလႆႈတၢင်ႇၸိုဝ်ႈဝႆႉပၼ် ၶွင်ၸၢႆးလၢဝ်ပိူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းသိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးလႄႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈထိုင် တၢင်းႁူင်းပွႆႇသဵင်ၶႃႈ တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ တၢင်းယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တီႈလႆႈသိုပ်ႇထွမ်ႇယိၼ်း တီႈလႆႈသိုပ်ႇသျႄးဢဝ်ၵၼ်ၵႂႃႇ ထွမ်ႇတႄႇငဝ်ႈတေႃႇထိုင်ပၢႆ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျၢၼ်ႇဢီႈပၼ်ၵၼ်ၶႃႈ။ ႁူမ်ၸူမ်းႁပ်ႉတွၼ်ႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com ပႃး ၸေးလေးပၢၼ်ၵဝ်ႇ ပဵၼ်ၽႃႇသႃႇထႆးၼေႃႈ။ ယဝ်ႉၵေႃႈ တၢင်းလႅင်းယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်တႄႇငဝ်ႈတေႃႇထိုင်ပၢႆသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ ၸိူဝ်းၸႃႉပဵၼ်ၵူၼ်းၵႃႉၼၢႆးၶၢႆ တေၸႃႉၵႃႉၶၢႆ ၶူဝ်းၵုၼ်ႇ တေၸႃႉ ပိုတ်ႇၽုၺ်ႇႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းသေလႄႈ ပဵၼ်ဝၼ်းလီဝၼ်းမျၢတ်ႈ မင်ႇၵလႃႇလီမင်ႇၵလႃႇမျၢတ်ႈ ဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈ လႆႈလီၼႃႇၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ မိူဝ်ႈၼႆႉပဵၼ်ဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 6 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 3 လွင်ႈ 11 ၶမ်ႈၶႃႈ။ ယဝ်ႉၵေႃႈ လိူၼ် 3 ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းၼႂ်းဝၼ်းၸၼေႇ ဝၼ်းသဝ်တီႈ 9 တီႈတေထိုင်ၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပေႃးထိုင်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 10 ၼၼ်ႉၵေႃႈ တေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 4 မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႄႇၼႃႈႁိူၼ်းတႃယေးၼႄႇ ပုၵ်ႈႁိူၼ်းပုၵ်ႈယေးမႂ်ႇၼႄႇ တေၶိုၼ်ႈယူႇႁိူၼ်းမႂ်ႇၼႄႇ ႁဵတ်းပွႆးသွင်ႇမင်ႇၵလႃႇၵူပ်ႉၵူႈၼႄႇ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသိုပ်ႇၽတ်းႁေႃး ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း။ ပေႃးလိူၼ်မႂ်ႇ လိူၼ် 4 မႂ်ႇ မႂ်ႇလၢႆၶမ်ႈလီ ပေႃးလိူၼ်လွင်ႈ လွင်ႈလၢႆၶမ်ႈလီ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ်သေၵမ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 3 တၢင်းၵျၢင်ႉလီၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၶႃႈ။ ပေႃးပဵၼ်လိူၼ် 3 ၼၼ်ႉ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ပဵၼ်လိူၼ် ပဵၼ်ဝူင်ႈ ပဵၼ်ဝၼ်း ပဵၼ်ၶိင်ႇၼႃႇလီႇၵွင်ႈ မွင်းယၢမ်းဢွၼ်တၢင်းသုတ်း ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၼၼ်ႉၶႃႈ ပိူၼ်ႈငိူင်ႉဝႄႈၵၼ်ၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်ႉၶိူဝ်းတႆးႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေတႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်ႈတင်ႈ ႁဵတ်းႁႅၵ်ႈလွင်ႈလႂ်ၵေႃႈယဝ်ႉ သင်ၸိူင်ႉၼင်ႇဝႃႈ တၢင်းဢၢင်ႈဢၢၼ်း ဢဵၼ်းဢၢၼ်းယိူင်းမၢႆၶွင်ႁဝ်း ပိတ်ႉၸုပၼ်ႇလႄႈ တေဢဝ်မိူဝ်ႈလဵဝ် တေႃႇပေႃးထိုင်ဢၼႃႇၵၢတ်ႈမိူဝ်းၼႃႈ တေၸႃႉပုၵ်ႈႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေးၵေႃႈယဝ်ႉ ၶႂၢၵ်ႈၵေႃႇတင်ႈပုၵ်ႈတင်ႈ တၢင်းမၢၵ်ႈမီးၸီႉပွႃးယေးၵေႃႈယဝ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတၢင်းပီ 365 ဝၼ်း လိူၼ်တင်း 12 ႁူၺ်ႇ မီးတင်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်း၊ ၼိုင်ႈလိူၼ်ၵေႃႈ တေလႆႈမီးဝၼ်းပႅတ်ႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်းလိူၼ်သၢမ်လွင်ႈၼႆႉ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၵေႃႈ မီးဝၼ်းမိူဝ်ႈၼႆႉ ပွၵ်ႈတၢဝ်ႁူတီႈႁူၵ်း။ ယဝ်ႉၵေႃႈ တေမီးထႅင်ႈဝၼ်းၼိုင်ႈၵေႃႈ သွၵ်ႈၵျႃႇ ဝၼ်းသုၵ်းတီႈပႅတ်ႇ ၵွပ်ႈပိူဝ်ႈဝႃႈ ဝၼ်းၸၼေႇ ဝၼ်းသဝ်တီႈၵဝ်ႈ ဝၼ်းၼၼ်ႉ ပဵၼ်ဝၼ်းလိူၼ်သၢမ်လပ်း။ လိူၼ်လပ်းၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ်တႄႇၸႃႉ ႁဵတ်းႁႄႉၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ ပေႃးပဵၼ်လိူၼ်လပ်းၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇၵဵဝ်ႇပိူဝ်ႇပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈလႄႉၵၼ်ၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃးၵူႈၵၢႆတႆႈ ၵွပ်ႈပိူဝ်ႈဝႃႈ ၵုမ်ႇၵွမ်ႈၼွမ်းဝႆႈယဝ်ႉ ႁဝ်းတေလႆႈယူႇလီမၢၵ်ႈမီးမၼ်ႈၵိုမ်းၵႂႃႇၼႃႈ။ ၵွပ်ႈပိူဝ်ႈဝႃႈ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် ႁဝ်းဢမ်ႇလႆႈငိတ်ႈဢဝ်ၽႂ်လႂ် ဢမ်ႇလႆႈမၢပ်ႇ ဢမ်ႇလႆႈမႂ်။ ဢၼ်လႂ်တီႈႁဝ်းပၢတ်ႉထၼႃႇ ၶႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တီႈႁဝ်းလႆႈယွၼ်းသူးတွင်းထိုင် ႁဝ်းလႆႈႁူပ်ႉထူပ်းထိုၵ်ႇၺႃးယဝ်ႉ ၵဵဝ်ႇၸႃးယဝ်ႉ လႆႈၸၢမ်ႇၸေးၸိမ်ႇ ငိုၼ်းၶမ်းပီၸေးၼမ်လိူင်ႇယဝ်ႉ ၵေႃႈဢမ်ႇမီးၽႂ်လႂ် တႃႇတီႈတေမႃးႁုပ်ႈသိမ်းဢဝ်ၶိုၼ်း။ ၼၼ်ႉၵွပ်ႈပိူဝ်ႈဝႃႈ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် ဢမ်ႇၽိတ်းၽြႃးတြႃးသင်ႇၶႃႇ ဢမ်ႇၽိတ်းမၢႆမီႈဝၢၼ်ႈမိူင်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းတီႈတေထိုင်ၼႆႉ ဝၼ်းၸၼေႇ ဝၼ်းသဝ်တီႈၵဝ်ႈ ယႃႇပေလိုမ်းၶႃႈ။ ပဵၼ်ပေႃႈပဵၼ်မႄႈ တႆႈပၼ်လုၵ်ႈပၼ်လၢင်း လုၵ်ႈလၢင်းတႆႈပၼ်ပေႃႈပၼ်မႄႈ တႆႈပၼ်ပီႈပႃႈၼႃႉဢႃ ယႃႇတိၵႃႇ တႆးၵေႃႉတႆးသေႇ ၸိူဝ်ႉၸၢတ်ႈၶဝ်ယူႇယၢၼ်ၵႆ ၸိူဝ်ႉၸၢတ်ႈၶဝ်တူၵ်းယၢပ်ႇတူၵ်းၵိၼ်း ၸိူဝ်ႉၸၢတ်ႈၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇဢူၼ်ပိူဝ်ႉ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၸၼေႇ ဝၼ်းသဝ်တီႈၵဝ်ႈၼႆႉၶႃႈဢေႃႈ။ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈၶႃႈဢေႃႈ။ လိူၼ်သၢမ်လွင်ႈ 11 ၶမ်ႈ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၵူၺ်းၼႃႇဝႃႈ ပွၵ်ႈတၢဝ်ႁူ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီ လဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ၸႃႉၸိူဝ်းၼႆႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် ႁႂ်ႈမီးၶႃႈ ၼႂ်းဝၼ်းပွၵ်ႈတၢဝ်ႁူ ပီႈၼွင်ႉႁဝ်းၶႃႈ။ ပၢႆပေႃးဝၼ်းမိူဝ်ႈၼႆႉ တၢင်းတိမ်ႇလီ ၶိတ်းတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း မိူဝ်ႈၼႆႉ ဢမ်ႇတေလႄႈ ဢမ်ႇလီတႄႇၸႃႉသိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်း ဢဝ်ငိုၼ်းၶဝ်ႈပၢၼ်ႇငိုၼ်း ဢမ်ႇလီႁဵတ်းၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး မိူဝ်ႈၼႆႉ ၽီၵိၼ်ဝူဝ်း ဢမ်ႇလီတႄႇၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉသတ်းတၢင်ႇမဵဝ်းလႆႈ ယႃႇပေတႄႇၸႃႉသိုဝ်ႉဝူဝ်းၽၵ်းပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၸႃႉၸိူဝ်းၼႆႉၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ၸိူဝ်းၸႃႉလႆႈတႄႇၸႃႉသိုဝ်ႉသတ်းမႃးလဵင်ႉ ၽၵ်းပိူၼ်ႈလဵင်ႉ ဢဝ်သတ်းၶဝ်ႈၶွၵ်ႈၶဝ်ႈလဝ်ႈ ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈ ပႃး 16 လႅမ်ႈၼေႃႈ။ ၼင်ႇႁိုဝ်တေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် ဝေႇၼေႇယသတ်ႉတဝႃႇ တေလႆႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ဢမ်ႇႁႂ်ႈမႃးၸမ်သတ်းလဵင်ႉႁဝ်း။ သတ်းလဵင်ႉႁဝ်းၵေႃႈ ပဵၼ်ပီႈၸေးႁဝ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႉၵၼ် ပုၵ်ႉၸေႃႇၵူဝ်းၵႂၢႆႇတႆႈယူႇတႃႇသေႇ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇ ၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈ ၶိတ်းတူၵ်းသႂ်ႇ ၼင်ႇပၢတ်ႇ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်း ၵဵၼ်ၽေးၶဵၼ်ၽၢတ်ႇ ဝၢၼ်ႈယၢၼ်မိူင်း ပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးပဵၼ်ဝၼ်းႁူဝ်ဢွၵ်ႇၼေႃႈ ဢၼ်လႂ်တီႈႁဝ်းဢမ်ႇၼႃလူဝ်ႇ ႁႂ်ႈပိူၼ်ႈၵႂႃႇၵႆၵႆ ပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ် ၽွမ်ႉယူႇၸၼႃႇ ၵႂႃႇယဝ်ႉ ယႃႇပေလႆႈပဵၼ်ပွၵ်ႈမႃးတၢင်းလင်ၼေႃႈ။ မွင်ပွၵ်ႈမႃး ၶျႃးတပ်ႉယူႇၼႂ်းဝၢၼ်ႈႁဝ်း ပဵၼ်လိူၼ်ဝႃႈ ၵမ်းတေၵိၼ်ၵႆႇဝႃႈ ၵမ်းတေၵိၼ်မူဝႃႈ ၵမ်းတေၵိၼ်ဝူဝ်းဝႃႈ ၵမ်းၶႂ်ႈလႆႈၶဝ်ႈသၢၼ်ဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈမႃးထၢင်ႇသဝ်းယူႇၼႂ်းၵႄႈၵၢင်ၵူၼ်း တီႈႁဝ်းႁဵတ်းတၢင်းမၢၵ်ႈမီးၸီးပွႆးယေး ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈလူႉလႆႈသုမ်းၶႃႈ။ ႁဵတ်းမႃး ႁႃလႆႈႁဵတ်းတေႃႇၵေႃႈ မၼ်းသင်တၼ်းယၼ်ၶိုၼ်ႈ ႁႂ်ႈႁဝ်းမီးတၢင်းၸိုၼ်ႈသႃႇ ႁႂ်ႈႁဝ်းမီးတၢင်းသႃႇယႃႇသိူဝ်းၸႂ်ၶမ်းၼႂ် ႁႂ်ႈႁဝ်းၶႃႈလႆႈၸၢမ်းၸေးၸိမ်ႇ ငိုၼ်းၶမ်းပီႈၸေးၶွင်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပေႃးပဵၼ်လွင်ႈၽုၵ်ႇသွမ်း ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈယဝ်ႉ တေလႆႈပေႉမၢၵ်ႈမီးၵႂႃႇၼႃႈလႆႈလီၼႃႇၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ ႁဝ်းမီးၼႃႈတီႈၵၢၼ်ဢုပ်ႉပိူင်ႇ ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း ၼင်ႇႁိုဝ်တၢင်းၵၢၼ်ဢုပ်ႉပိူင်ႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ဢွၼ်ႁူဝ်ထူဝ်းတၢင်းတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉၶႃႈ လႆႈလီၼႃႇၼေႃႈ။ ဢဝ်လႅမ်ႇၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပၢႆဢမ်ႇပေႃးတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉၶႃႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်ၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃးဢေႃႈ။ ဢမ်ႇၼၼ်ၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းၼွင်ႁွႆၼႆႉ တၢင်းသႃလပီးၼႆႉ ပီႈၼွင်ႉတၢင်းဢိူင်ႇၶူဝ်မုင်းၼႆႉ ပီႈၼွင်ႉတၢင်းသၼ်ၵမ်ပႅင်းၼႆႉ ပီႈၼွင်ႉမႄႈၵႃႉ လွႆသၵဵတ်းၼႆႉ ပီႈၼွင်ႉတၢင်းႁၢင်လူင်ၼႆႉ ၸႃႉၸိူဝ်းၼႆႉ လွႆၶမ်း ၸႃႉၸိူဝ်းၼႆႉၶႃႈ မႃးပူႇၸေႃႇၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇ လႆႈတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ် ၵမ်းလဵဝ်ၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ ၼႆႉၵေႃႈလႆႈၶႃႈ တီႈပိူၼ်ႈမီးလေႃႉမႃႉ။ တေၵႂႃႇတီႈဝဵင်းလမ်းပုၼ်းၵေႃႈလႆႈၶႃႈ။ ဝဵင်းလမ်းပုၼ်းၵေႃႈ ၵႂႃႇတီႈၼႂ်းဝဵင်းလမ်းပုၼ်းၵမ်းလဵဝ်ဢေႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းတူင်ႇဝဵင်းၸႄႈဝဵင်းႁွတ်ႇၶႃႈ တၢင်းလွႆတဝ်ႈ ၵႂႃႇတီႈႁွတ်ႇၼေႃႈ တီႈတူင်ႇဝဵင်းၸႄႈဝဵင်းႁွတ်ႇ ၸႄႈတွၼ်ႈၵဵင်းမႆႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တေၵႂႃႇတီႈတူင်ႇဝဵင်းၸႄႈဝဵင်းမႄႈၸႅမ်ႇၵေႃႈလႆႈၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ၵေႃႈ ၵႂႃႇတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႉတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် တီႈၼၼ်ႈၼႃႇ ၶဝ်ႈၵႂႃႇတီႈၼၼ်ႈၼႃႇ ႁိူၼ်းပေႃႈလဵင်ႉတွင်ၶႃႈ။ ပူႇၸေႃႇလႆႈတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၵႂႃႇပူႇၸေႃႇတီႈလႂ် ၵၢင်ၸႂ်ဢမ်ႇလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ ၵုသူဝ်ႇ တီႈႁဝ်းမီးတၢင်းသတ်ႉထႃႇလႄႈ မီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၶႂ်ႈပူႇၸေႃႇၼပ်ႉယမ်ၵူဝ်းၵႂၢႆး ဢမ်ႇတၼ်းလႆႈႁူပ်ႉထူပ်းထိုၵ်ႇၺႃးၵေႃႈ ဢႃးၵူဝ်းပွင်လႅင်း တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇၵေႃႈလႆႈ။ ဢမ်ႇၼၼ် ၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပူႇၸေႃႇၵေႃႈလႆႈၼေႃႈ။ ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းထူပ်းထိုၵ်ႇ ထိုၵ်ႇၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ လႆႈၼပ်ႉယမ်ပူႇၸေႃႇ ၵူဝ်းၵႂၢႆးၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဢၢင်ႇၶၢင် လွႆလၢင်း ပီႈၼွင်ႉၸႆးပႃႇၵၢၼ် ပီႈၼွင်ႉတၢင်းမႄႈဢၢႆႇတႃႈတွၼ်း ပီႈၼွင်ႉတၢင်းမႄႈၸၼ် ပီႈၼွင်ႉသၢမ်ၸဵင်ႇၶမ်း တွင်ႈထၢမ် ပီမႃးၶႃႈ မီးပီႁင်လၢႆလၢႆ ပေႃႈၸေးလေး။ ၸိူဝ်းၸႃႉ တိုၵ်ႉတူၵ်းယူႇၼႂ်းၽွင်းယၢမ်းပဵၼ်ပီမႃႉၶၢမ်ႇ ၼမ်ႉၵၢမ်ႇဢူၼ်ႈပိူဝ်ႉ ၼႂ်းပီၵေႃးၸႃႇ 1385 ၶု ပီပၢင်တၢႆးၼေႃႈ။ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃႇ ၼႆႉပဵၼ်ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉဢူၼ်ႈပိူဝ်ႉ ၼႂ်းပီၵေႃးၸႃႇ 1385 ၶု ပဵၼ်ပီပၢင်တၢႆး။ ၵွႆးၼႃႇဝႃႈ တီႈၸမ်ၶဝ်ႈမႃး လွႆးလွႆးငွႆးၶဝ်ႈမႃး ပဵၼ်လိူၼ်ပဵၼ်ဝူင်ႈပဵၼ်ဝၼ်း ၵူႈၶိင်ႇၼႃႇလီႇ ၵွင်ႈမွင်းယၢမ်းယဝ်ႉၼႆၵေႃႈ ပေႃးလႅၵ်ႈလၢႆႈပၢင်တၢႆး ၵႂႃႇပဵၼ်ၼၵႃးယႂ်ႇ ပဵၼ်ငူးယႂ်ႇ လႅၵ်ႈလၢႆႈပီၵေႃးၸႃႇ 1385 ၶု ၵႂႃႇပဵၼ် 1386 ၶုၼႆၵေႃႈ ပီမႃႉၶၢမ်ႇၵေႃႈ တေလႅၵ်ႈလၢႆႈပိၼ်ႇၵႂႃႇပဵၼ် ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးယႂ်ႇ ငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ယဝ်ႉၵေႃႈ လုၵ်ႈဝၼ်းသွၵ်ႉၵျႃႇ ပၢႆပေႃးဢေးလူၼႃႇ ၼွင်ႇတႃႉမႆႈၸႂ်ၸွမ်းၼႃႇ ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႇ ထိုင်ၽွင်းယၢမ်းလိူၼ်လပ်းမႃး ႁႂ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆးတႆႈ ပူႇၸေႃႇၶွင်တႄႉတႄႉသေလႄႈ ႁဝ်းၶႃႈၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ် တီႈလႆႈၵဵပ်းဢဝ်ၼႂ်းလိူၼ်သီႇမူၼ်း။ ယုၵ်ႉမုၼ်းပဝ်ႇၶႃႇထႃႇ သၢင်ႈၸႂ်ၶဝ်ႈသိမ်ႇဝႃႇ 3 လိူၼ်ယဝ်ႉ ၸင်ႇၵွႆႈၽိတ်ႈပၢင်းဢွၵ်ႇမႃး ႁႂ်ႈပီႈၼွင်ႉႁဝ်းၶႃႈ ဢဝ်ၽွၵ်ႈၽႅတ်ႈယွၼ်းၵၼ်ႇတေႃးတဵၼ်းလႄႈ ဝႆႉတႃႇဝုၼ်ႇပုၼ်ႈၽွၼ်း ဢၢပ်ႇၼႂ်းလိူၼ်မူၼ်း မၵ်းၶွၼ်မၵ်းႁၢၼ်ပေႃႈ ဢႃႇၼႃႇတၢင်းပဵၼ်ပေႃႈ တေၶႅၼ်ႇတေလူင်ႉလႅၼ်ႇႁိုင် ပိူင်သႂ်ၵႂႃႇၼႃႈ ဢႃႇၼႃႇတၢင်းပဵၼ်မႄႈ မၵ်းၶွၼ်မၵ်းႁၢၼ်မႄႈ ပၼ်တၢင်းၵိၼ်တၢင်းယမ်ႉ တၢင်းၸေႈတၢင်းၸုင် တၢင်းမူတ်းတၢင်းသႂ် ဢႃႇၼႃႇမၵ်းၶွၼ်မၵ်းႁၢၼ် ယၵ်ႉတူၺ်းငဝ်း မိူၼ်ၼင်ႇႁဝ်းမီးလုၵ်ႈလီလုၵ်ႈလဝ်း လုၵ်ႈဝႃႈငၢႆႈထွမ်ႇၵႂၢမ်း လုၵ်ႈၸွႆႈပေႃႈၸွႆႈမႄႈ လုၵ်ႈဢမ်ႇ ဢၼ်ၼႆႉၶႃႈ လုၵ်ႈဢမ်ႇမိုၵ်ႉဢမ်ႇလိူင်ႇ လုၵ်ႈႁူႉၵႂၢမ်းပေႃႈၵႂၢမ်းမႄႈ ၸွႆႈထႅမ်တေႃႇၶိူဝ်းႁိူၼ်းၶိူဝ်းယေး ၶိူဝ်းပေႃႈၶိူဝ်းမႄႈ ၼႃႈတႃၼႃႈႁိူၼ်းတႃယေး ၼႃႈၵၢၼ်ၼႃႈငၢၼ်းၶွင်ပေႃႈ ဢႃႇၼႃႇမၵ်းၶွၼ်မၵ်းႁၢၼ် တင်းသၢမ်ယိူင်ႈသၢမ်မဵဝ်း တီႈလႆႈဢဝ်ၵူပ်ႉၵူႈပွင်လေႃးၵၼ်မႃး ၼႂ်းထူင်ထူင်ဢွၼ်ႇဢွၼ်ႇ ၽႂ်လႂ်လႆႈဢၢပ်ႇ ၽႂ်လႂ်လႆႈၵူဝ်းၵႂၢႆႇ ပဵၼ်ပုၼ်ႈၽွၼ်းလီၼႃႇလူး။ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆလူး။ မၵ်းၶွၼ်မၵ်းႁၢၼ်ၼၼ်ႉ ဢမ်ႇလႆႈသိုဝ်ႉ ပီႈၼွင်ႉႁဝ်းၶႃႈ ဢမ်ႇလႆႈပုၵ်ႉၸေႃႇၶႃႈ။ ႁဝ်းပုၵ်ႉၸေႃႇတဵၼ်းၵေႃႈ လႆႈမၵ်းၶွၼ်မၵ်းႁၢၼ် လိူၼ်သီႇမူၼ်းမႃးပႃး ယႃႇပေလိုမ်းၶႃႈ။ ၵူၼ်းၶီႈၸႂ်ပိတ်းၸႂ်ပွတ်း ၶီႈၸႂ်လမ်ၸႂ်ၵမ် ၸႃႉၸိူဝ်းၼႆႉ ႁဵတ်းဢီႈသင်ၵေႃႈ ဢမ်ႇၶုၵ်းၶူၼ်ႉဝူၼ်ႉ ဢမ်ႇမီးသိၼ် ဢမ်ႇမီးသမႃႇထိ ဢမ်ႇမီးပိင်ႇၺႃႇ ၵိုင်ႉၵၢင်ႉလႃႈလီႈႁဵတ်းၵႂႃႇ ၵႃႈဝႃႈၵႃႈပဵၼ် ၸႃႉၸိူဝ်းၼႆႉ လီဢၢပ်ႇၼႃႇ မၵ်းၶွၼ်မၵ်းႁၢၼ်ပေႃႈ မၵ်းၶွၼ်မၵ်းႁၢၼ်မႄႈ မၵ်းၶွၼ်မၵ်းႁၢၼ်ယၵ်ႉတူၺ်းငဝ်း ပေႃးဢၢပ်ႇယဝ်ႉၼႆၵေႃႈ ဢူဝ်ႈ မၼ်းတေႁဵတ်းဢီႈသင်ၼႆ မၼ်းဝူၼ်ႉၶႃႈ ၸႂ်ႉပိင်ႇၺႃႇၺၢၼ်ႇၶႃႈ။ ဢူဝ်ႈ တေၵႂႃႇတၢင်းၼၼ်ႉ ၵႂႃႇၶိင်ႇၼႆႉ ဢမ်ႇလႆႈ ၵမ်းတေၺႃးၽေးၶဵၼ်ဢၼ်ႇတရႄႇ။ ဢူဝ်ႈ တၢၼ်ႇလီၵႂႃႇၶိင်ႇၼႆႉလူးၼႆ ၵဝ်တေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ။ မၼ်းတေၸႂ်ႉပိင်ႇၺႃႇၺၢၼ်ႇ ၶုၵ်းၶူၼ်ႉဝူၼ်ႉ ၸွင်ႇၵွႆႈႁဵတ်း မၼ်းပဵၼ်ၼင်ႇၼႆၶႃႈ။ ပဵၼ်ၽွၼ်းလီလႄႈ ထိုင်လႆႈဢဝ်ၽၢၵ်ႇတွၼ်ႈမႃးၸွမ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး ၶွင်လီၶွင်မျၢတ်ႈ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉ မိူၼ်ၼင်ႇၶျႆးပၵၢၼ်မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်သြႃႇ သမႃႇၶူးဝႃးၸဝ်ႈႁဝ်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၼႆၵေႃႈ ဢႃးၵူဝ်းၵႂႃႇပုၵ်ႉၸေႃႇၶွင်တႄႉတႄႉလႆႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆႈတႃႈတွၼ်း ဝဵင်းဝၢႆၵွၼ်ႇ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင်သီ ၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ တီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႉၸေႃႇၵူဝ်းၵႂၢႆႇလႆႈတီႈလဵဝ် ၶွင်တႄႉတႄႉၼေႃႈ တီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ်ပူၼ်ႉ ၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ လုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆးၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈဢေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇၶႃႈ တီႈသႅင်ႇၸိၼ်းၸႅင်ႇၸေႇၼေႃႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၶဝ်ပဵင်းလူင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ သႅင်ႇယႂ်ႇၼၼ်ႉၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းတေသိုဝ်ႉလူတ်ႉလႃးၵႃးၶီႇ တေဢွၵ်ႇလႆႈဝၼ်းလႂ်ၶႃႈ လႆႈဢေႃႈ ပီႈၼွင်ႉႁဝ်းၶႃႈ။ ၵမ်းတေမႃးသိုပ်ႇၽတ်းႁေႃးမဵတ်ႉတႃႇ ၽတ်းႁေႃးပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ယွၼ်းလွမ်ႉမုၼ်တူၼ်ၸႂ်ပၼ်ၶႃႈ မႄႈထဝ်ႈတၢင်းမႄႈဝၢင်း ပေႃႈထဝ်ႈယူႇတၢင်းမူၵ်ႉၶူၵ်ႉလူင်ၶႃႈ။ ပီႈၼွင်ႉယူႇတၢင်းမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉရယွင်း ပီႈၼွင်ႉလမ်းပၢင်း ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး တုၵ်းယွၼ်းၼမ်ႉၵႂၢမ်းၼၢင်းၼၢင်း ၵၢင်ၸႂ်ၵေႃႈသုမ်ႇတၢင်ႁၵ်ႉ ဢူဝ်ႈ ၵူၼ်းထဝ်ႈပိူၼ်ႈမီးမၢၵ်ႇႁူဝ်ၸႂ်ႁႃႉ ပေႃႈၸေးလေး ၶႂ်ႈထွမ်ႇၵႂၢမ်းႁၵ်ႉယူႇ။ ဢလူဝ်းလူဝ်း ၵူၼ်းထဝ်ႈၵေႃႈမီးမၢၵ်ႇႁူဝ်ၸႂ်လူး ပီႈၼွင်ႉႁဝ်းၶႃႈၼေႃႈ။ ၸၢတ်ႈဢွၼ်လႄႈပၢၼ်ဢွၼ် မိူဝ်ႈႁဝ်းၵေႃႉလဵၵ်ႉ ႁဝ်းၵေႃႈမီးမၢၵ်ႇႁူဝ်ၸႂ်မႃးလူး။ ၵူၺ်းၼႃႇဝႃႈ မိူဝ်ႈလဵဝ်ၵေႃႈ ပိူၼ်ႈပဵၼ်ၸွင်ႈၽိူၵ်ႇထီငမ်း မုင်းငမ်းပၼ်လုၵ်ႈလၢင်းလုၵ်ႈလၢၼ် လႆႈယူႇလီမၢၵ်ႈမီးၵၼ်ၶႃႈ။ ၵူၼ်းထဝ်ႈၵေႃႈမီးမၢၵ်ႇႁူဝ်ၸႂ် ၶႂ်ႈယုမ်ႉယုမ်ႉယၢႆႉယၢႆႉ ၶႂ်ႈၶုၵ်းၶူၼ်ႉဝူၼ်ႉထိုင်ၽွၼ်းလီ တီႈလႆႈယူႇမႃးၵိၼ်မႃး တေႃႇပေႃးႁၢၼ်ႉမိူဝ်ႈလဵဝ်လူး။ မၢင်ၵေႃႉၵေႃႈ ဢသၢၵ်ႈ 60 ပၢႆ 70 ပၢႆ 80 ပၢႆ ၸႃႉၸိူဝ်းၼႆႉယဝ်ႉလူးၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ၸုပ်ႈသႅၼ်းလဵဝ်ၵၼ်တင်းၼၢင်းၼၢင်း ၶႂ်ႈထွမ်ႇ ၶႂ်ႈယိၼ်းၼမ်ႉၵႂၢမ်း ၵၢင်ၸႂ်ၵေႃႈ သုမ်ႇတၢင်းႁၵ်ႉ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵွပ်ႈလႆႈႁၵ်ႉလိူဝ်ၸႂ် ႁၵ်ႉၵူၼ်းတီႈၵူၼ်းလႅၼ် ၼမ်ႉတႃလိူတ်ႇမႆႈ ၶႂ်ႈယွႆႉယွတ်ႈ ၶူဝ်းတီႈၵေႃႈ ၵၢင်ၸႂ်ယိၼ်းၶေႃးသေ သိမ်းသိုင်ႇၼႂ်းၸႂ်ယူႇၵေႃႈ ႁႂ်ႈယူႇၼႂ်းၸႂ်။ ဢေႃႈ ၵေႃႉသုမ်း ၵေႃႉသုမ်းတၢင်းႁၵ်ႉ ၵၢင်ၸႂ် ၵေႃႉသုမ်းတၢင်းႁၵ်ႉသေ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ ၼမ်ႉၵႂၢမ်းၼၢင်းၼၢင်း ၽူႈၶႅၼ်ႇၽူႈလူင်လႅၼ်ႇ လူဝ်ႇလူဝ်ႇ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်သႃႇယႃႇသိူဝ်းၸႂ်တႃႇသေႇၶႃႈ။ ၵၢင်ၸႂ်ၵေႃႈသုမ်း တၢင်းႁၵ်ႉမွင်ၵေႃႈလႆႈသုမ်း ၸဵမ်မိူဝ်ႈၵေႃႉလဵၵ်ႉလူႉ ၸဵမ်မိူဝ်ႈယူႇႁိူင်းႁဵၼ်းၸွမ်းၵၼ်ၶႃႈ ၸဵမ်မိူဝ်ႈၵႂႃႇႁဵတ်းႁႆႈႁဵတ်းၼႃးၸွမ်းၵၼ်ၵေႃႈမီး။ ပီႈၼွင်ႉႁဝ်းၶႃႈ မွင်ၵေႃႉပၼ်တၢင်းဢထၢင်ႇယႂ်ႇပိူၼ်ႈသေလႄႈ ပၢႆႈပႅတ်ႈပိူၼ်ႈ ဢဝ်ပိူၼ်ႈၵႂႃႇပွႆႇပႅတ်ႈ ၼႂ်းၵႄႈၵၢင်ၵူၼ်းတင်းၼမ်ၵေႃႈမီးၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၼမ်ႉၶႂၢမ်းပုၵ်ႈၼႆႉ ပဵၼ်ဢၼ်ၸႂ်လဵၵ်ႉၶေႃးၶူမ် တၢင်းပဵၼ်ၼၢင်းယိင်းၶႃႈ။ ၼၢင်းၼၢင်းထိုင်လႆႈ ႁွင်ႉဢွၵ်ႇမႃး လေႃႇမုၼ်တူၼ်ၸႂ်ပၼ်ႁဝ်းၶႃႈ ႁႂ်ႈလႆႈထွမ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မၼ်းၵေႃႈတေပဵၼ်ႁဵတ်းႁႂ်ႈ ၼၢင်းယိင်းလႆႈထွမ်ႇလႆႈယိၼ်းယဝ်ႉၵေႃႈ ယႃႇပေလႆႈၵိုင်ႉၵၢင်ႉ ယုမ်ႉၽႂ်လႆႈငၢႆႈငၢႆႈလႃႈလႃႈ။ မၢင်ၵေႃႉၵိုင်ႉၵၢင်ႉ ဢူဝ်း လွၼ်ႉၶူဝ်းလွၼ်ႉလဵင်း လႅၼ်ႈၸွမ်းၵူၼ်းပိူၼ်ႈ ၸႃႉၸိူဝ်းၼႆႉ ၵမ်းလိုၼ်းသုတ်းမႃးၵေႃႈ လႆႈတုင်းၼမ်ႉတႃၵိၼ် ၼွၼ်းၵွတ်ႇႁူဝ် ၼွၼ်းၼင်ႈၵွတ်ႇႁူဝ်ၶဝ်ႇ လႆႈသုမ်း ၵွပ်ႈပိူဝ်ႈတၢင်းႁၵ်ႉ ၵွပ်ႈပိူဝ်ႈၵိလေႇသႃႇ တၼ်ႇႁႃႇ ဢထၢင်ႇယႂ်ႇတေႃႇပိူၼ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသဵမ်ႈၼႆၼႆႉၶႃႈ ပီႈၼွင်ႉႁဝ်းၶႃႈ။ ၶႂ်ႈမီးၵႃႈၶၼ်တၢင်းပဵၼ်ယူႇၶွင်ၵူၼ်းၵေႃႈ ႁဝ်းၵေႃႈလူဝ်ႇမေႃၶိုင်ပွင်ၼေႃႈ ႁူႉၸၵ်းၵႃႈၶၼ်တၢင်းပဵၼ်ၵူၼ်း မိူၼ်ၼင်ႇၶမ်းၼႆႉ မၼ်းယူႇၼႂ်းလိၼ်ပုၼ်ႉ ယူႇၼႂ်းႁူၺ်ႈၼႂ်းလွႆပုၼ်ႉ ပိူၼ်ႈတၢင်းၵႂႃႇၶုတ်းမႃးၶႃႈ ဢဝ်မႃးႁဵတ်းပဵၼ်ၶမ်း မီးၵႃႈမီးၶၼ် ၵႃႈၶၼ်တၢၼ်ႇၽူဝ်းယႂ်ႇလူင်။ ၵူၼ်းၵေႃႈမိူၼ်ၼင်ႇၵၼ်ၼေႃႈ ပေႃးႁဝ်းမေႃၶျေႃႉသေလႄႈ မေႃတဵမ်မေႃတင်ႈ တီႈၼင်ႈတီႈၵိၼ် တီႈယူႇတီႈၼွၼ်း တီႈၵွၼ်းတီႈယူႇၶွင်ႁဝ်း မၼ်းမူတ်းသႂ် ႁူႉၸၵ်းဝႃႈ ၵၢင်ၸႂ်ႁဝ်းမီးတင်းသဵတ်ႈၸႃႇတြႃး မဵတ်ႉတႃႇတြႃးယဝ်ႉ ဢူဝ်း ၵႃႈၶၼ်တၢင်းပဵၼ်ၵူၼ်းႁဝ်း မၼ်းတေယႂ်ႇၵႂႃႇၼႃႇ။ ပီႈၼွင်ႉႁဝ်းၶႃႈ ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇၶွင်ၸိူဝ်ႉၶိူဝ်းတႆးႁဝ်း ယႃႇပေႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၸွမ်းၵူၼ်း ၵူၼ်းမိူၵ်ႈၵူၼ်းလိူင်ႇၵႂႃႇ ၵႂႃႇပႅတ်ႈၵိၼ်လႅၼ်ၵိၼ်ဝႃႈ ဢထၢင်ႇယႂ်ႇတေႃႇပိူၼ်ႈဝႃႈ ၵၢၼ်ႁဵတ်းဝႃႈ ယူႇလၢႆၵိၼ်လူင်ဝႃႈ ၸႃႉၸိူဝ်းၼႆႉ ယႃႇပေႁႂ်ႈလုၵ်ႈလၢၼ်ပီႈၼွင်ႉတႆးလႆႈပဵၼ်ၼေႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈမၢၵ်ႇၼပ်ႉ 16 ၸၢၼ်လွတ်ႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝဵင်းၵဵင်းႁၢႆး ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ လဵပ်ႈၵႂႃႇတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေမႃးထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ ၶွင်တႄႉတႄႉၼေႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ သွႆး 3 ၵိဝ်ႇ 3 ပွၵ်ႉ 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ် ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇဢေႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တႃႇတီႈတေတႆႈပႅတ်ႈၵၼ် ၼႂ်းဝၼ်းလိူၼ် 3 လပ်း ဝၼ်းၸၼေႇ ဝၼ်းသဝ် တီႈ 9 တႃႇတီႈတေတႆႈဢဝ်ၶိုၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 11 ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ဝၼ်းတႆႈပႅတ်ႈ ဝၼ်းၸၼေႇ ဝၼ်းသဝ်ၼၼ်ႉ ႁႂ်ႈပဵၼ်ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ပေႃးဝၼ်းတႆႈဢဝ်ၶိုၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်ၶႃႈ။ တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ သႂ်ႇၼႂ်းလႅမ်တဵၼ်းတင်းသွင်လႅမ်ႈ ဝၼ်းႁဝ်းတႆႈဢဝ်ၶိုၼ်း ဝၼ်းတၼင်းလႃႇ ဝၼ်းၸၼ် တီႈ 11 ၼၼ်ႉၼေႃႈ။ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၶွင်တႄႉတႄႉလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းမိူင်းပၢႆး ၼွင်ႉၸၢႆးတီႈယူႇတၢင်းလွႆသၵဵတ်း တေလဵင်ႉၸဝ်ႈတီႈၸဝ်ႈတၢင်း ႁႂ်ႈၵႂႃႇလဵင်ႉၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ၼၼ်ႉၶႃႈ။ ဝၼ်းၽိတ်ႉၼၼ်ႉ လဵင်ႉလႆႈ လဵင်ႉၸဝ်ႈတီႈၼွၵ်ႈဝႃႈ လဵင်ႉၶွင်လိပ်းၶွင်ၶဵဝ်လႆႈ။ ၵၢၼ်လဵင်ႉၸဝ်ႈတီႈ တေလႆႈလဵင်ႉၵၢင်ၼႂ် ဢွၼ်တၢင်း 9 မူင်း တေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢႆး ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူးၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ဝၢၼ်ႈရၵ်ႉတႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ပုၵ်ႈၸေႃႇလႆႈတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ ပုၵ်ႈၸေႃႇလႆႈတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်ႇမိူဝ်းဝႆႈပၼ်ယဝ်ႉဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶုၼ်ယူမ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 7 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 3 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးယူႇၶႃႈဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ။ ၸေႇတီႇထၢတ်ႈမျၢတ်ႈ ၵႂႃႇပႃးၵၼ် ၵႂႃႇၵုမ်ႈၵွမ်ႈၼွမ်းဝႆႈ တူင်ႇဝဵင်းၸႄႈဝဵင်း ၸႄႈတွၼ်ႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႄႈတွၼ်ႈၼၢၼ်ႈၶႃႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၼ်းတၼ်းယႃႇယႃ ႁဵတ်းလႆႈ ၵူၺ်းၼႃႇဝႃႈ ဢမျၢတ်ႈၼမ်ႉတွၼ်းၵေႃႈ မီးမွၵ်ႈ 60-70 ၵၢၼ်ၼၼ်ႉၵူၺ်း။ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ တၢင်းတီႈဢမ်ႇလီၶိတ်း တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်လႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းၽီၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈသတ်း သတ်းၵူႈသမ်ႇၵူႈလွင်ႈ ဢမ်ႇလီတေၸႃႉသိုဝ်ႉၼေႃႈ။ ပဵၼ်ဝၼ်းၽီၵိၼ်ၵႂၢႆးပႃး ဢမ်ႇလီသိုဝ်ႉၵႂၢႆးၽၢၵ်ႇပိူၼ်ႈလဵင်ႉ သိုဝ်ႉမႃးလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉဝဵင်းလမ်းပၢင်း ၽိတ်ႈပၢင်မိူဝ်းဝႆႈပၼ်ယဝ်ႉၼေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႇလူၺ်ႈၵမ်တႅမ်ႈ ၶွင်သုင်းသွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇ လိၵ်ႈတႆးလႄႈလိၵ်ႈထႆး ထိုင်ယဝ်ႉၶႃႈ။ တႃႇႁဝ်းတေတူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ တီႈမိူင်းၵွၵ်ႇ တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇႁဵတ်းလႆႈဝၼ်းမိူဝ်ႈၽုၵ်ႈၵေႃႈ တႃႇယႃႉထူမ်ၼႃႈလိၼ်လႆႈ ၶိင်ႇၼႃႇလီႇၵွင်းမွင်း ယၢမ်းၶိတ်ႉတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းယႃႉထူမ်ၼႃႈလိၼ်လႆႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉယဝ်ႉပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၽုၵ်ႇသွမ်းဢဝ်ၵိင်ႇဢဝ်ၵၢၼ်ႈလႆႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ ၵူၼ်းလႄႈၵူၼ်းၼင်ႇၵၼ် တီႈၸႃႉမိုတ်ႈၵိုဝ်းၵၼ် မႃးတၢၼ်ႇပဵၼ်တႆးၵေႃႉသေလီတေႃႇၵၼ် လႆႈလီဢေႃႈလွင်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လႆႈဢေႃႈ ၸႃႉၸိူဝ်းၼႆႉၼေႃႈ။ ၵူၺ်းၼႃႇဝႃႈ တႃႇတီႈတေၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမျၢတ်ႈၼမ်ႉတွၼ်းပူၼ်ႉပၢၵ်ႇၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တႃႇတီႈတေတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸႃႉၸိူဝ်းၼႆႉၼေႃႈ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ် တေဢွၵ်ႇတႃႇပႆတၢင်းၵႆ ၸႃႉၸိူဝ်းၼႆႉၼႆၵေႃႈ ႁႂ်ႈၽႆးၸပ်းတဵၼ်းတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ၶႃႈ။ ၵူၺ်းၼႃႇဝႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ တႃႇတီႈတေလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈၼၼ်ႉ ႁႂ်ႈၽႆးၸပ်းတဵၼ်းတႆႈၵၼ် ၼႂ်းဝၼ်းၸၼေႇ ဝၼ်းသဝ် တီႈ 9 ဝၼ်းၼၼ်ႉ တႆႈပႅတ်ႈ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တႆႈဢဝ်ၶိုၼ်းၼၼ်ႉတႄႉ ပွင်လွၵ်းၵၼ်လႆႈ ဝၼ်းတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ တႆႈဢဝ်ၶိုၼ်း တၼင်းလႃႇ ဝၼ်းၸၼ် တီႈ 11 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇၵၼ် ဝၼ်းသိၼ်ဝၼ်းၽြႃး တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶိုင်ပွင်ပၼ်ယဝ်ႉၼေႃႈ။ ၽၢၵ်ႇဢိတ်းၼိုင်ႈၶႃႈ ၸမ်တေသဵင်ႈယဝ်ႉၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8၊ ဝၼ်းတၼင်းလႃႇ ဝၼ်းၸၼ် တီႈ 11 ၶႃႈ၊ သွၵ်ႉၵျႃႇ ဝၼ်းသုၵ်း တီႈ 15၊ ၸၼေႇ ဝၼ်းသဝ် တီႈ 16 လႆႈလီၼႃႇၶႃႈ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပေႃးႁဝ်းပဵၼ်ၵူၼ်းပွၵ်ႈတႃႁူး တေလႆႈၽႄပဵၼ်သွင်ၶိင်ႇၶႃႈ။ ပွၵ်ႈတႃႁူးၵၢင်ၶိုၼ်း ၵိူတ်ႇဝၼ်းပွၵ်ႈတႃႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉပွၵ်ႈတႃႁူးၵၢင်ၶိုၼ်း ယႃႇႁူႉၼေႃႈ။ ပိူၼ်ႈလႄႇၵၼ်ငိူင်ႉဝႄႈ ပိူၼ်ႈလႄႇၵၼ်ငိူင်ႉဝႄႈ ပွၵ်ႈတႃႁူးၵၢင်ၶိုၼ်း သီပိူၵ်ႇမၢၵ်ႇၸွၵ်းလႄႈသီၶမ်း။ ပေႃးပဵၼ်ပွၵ်ႈတႃႁူးၵၢင်ဝၼ်း ၵိူတ်ႇဝၼ်းပွၵ်ႈတႃႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ လႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ ၵၼ်တေႃႇတေႃႇၶႃႈ သီၶွင်လႄႈ သီပိူၵ်ႇမၢၵ်ႇၸွၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉမိူင်းၵိုင်လၢႆးၶႃႈ ၵပ်းသိုပ်ႇပူႇၸေႃႇၶွင်တႄႉတႄႉလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇတီႈဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇတၢင်းၼွင်ၽႃၶမ်း။ ယဝ်ႉၵေႃႈ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၵပ်းသိုပ်ႇပူႇၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးလႄႈမိူင်းထႆး တႆႈပႅတ်ႇဝၼ်းလဵဝ်ၵၼ် တႆႈဢဝ်ဝၼ်းလဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းပွၵ်ႈတႃႁူးၵၢင်ၶိုၼ်း ယႃႇႁူႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ဢမ်ႇလႄႇၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူးၵၢင်ဝၼ်းၶႃႈ။ ပွၵ်ႈတႃႁူးၵၢင်ဝၼ်း လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပွၵ်ႈတႃႁူးၵၢင်ဝၼ်း ဢမ်ႇလႄႇၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူးၵၢင်ၶိုၼ်း ယႃႇႁူႉၶႃႈ။ ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၵၼ်တေႃႇတေႃႇ ပေႃႈထဝ်ႈတၢင်းမႄႈသၢႆ တႃႈၶီႈလဵၵ်း တီႈတုၵ်းယွၼ်းၵႃႇထႃႇ ဢၢပ်ႇၼမ်ႉမွၵ်ႇၶွၼ်မၢၵ်ႇႁၢၼ် မိူဝ်ႈၽုၵ်ႈမိူဝ်ႈႁိုဝ်း တေၽတ်းႁေႃးပၼ်ၶႃႈ ပေႃႈထဝ်ႈၼေႃႈ။ ႁၢင်ႈႁႅၼ်းၸႃႇဢုၵမ်ႇတႅမ်ႈ ပႂ်ႉတႅမ်ႈ ပႂ်ႉတီႉပႂ်ႉတွင်းဢဝ်လႆႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၶႅၼ်းတေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈယဝ်ႉၼႆၵေႃႈ သၼ်ႇတႃႇၵၢင်ၸႂ် ဢလူဝ်ႇ တီႈလႆႈယွၼ်းသူးတွင်းတိူင်ႇ ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇၽိတ်းၽြႃးတြႃးသင်ႇၶႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼၼ်ႉ ၸဵဝ်းလႆႈႁူပ်ႉထူပ်းထိုၵ်ႇ ၸေးၸုင်ႇၵူႈသမ်ႇၵူႈလွင်ႈသေလႄႈ လႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။